မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 2 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ တေႃႈၼေႃႈ ပီႈၼွင်ႉၶႃႈ မႃးယႅၵ်ႉယဵမ်ႈတူၺ်း တၢင်းႁၢင်ႈလီ လိူၼ်သီၶွင်ႇၼႆၼေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၼေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉႁဝ်းၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉ ပဵၼ်ႁၢင်ႈလိူၼ်မူၼ်းသီၶွင်ႇ တၢင်းဢင်းၵိတ်ႉႁွင်ႉဝႃႈ Pink Moon ၼႆဝႃႈၼႃႇ။ မၼ်းပဵၼ်ၼႂ်းၶမ်ႈၶိုၼ်းဝၼ်းထီႉ 1 လိူၼ်ထူၼ်ႈ 4 ပီ 2026 ၼႆႉၼႆၶႃႈ။ ဢေႃႈ Pink Moon ၶႃႈ ဢမ်ႇၼၼ်ၵေႃႈ ပေႃးပႄႇၵႂၢမ်းတႆးႁဝ်းၵေႃႈဝႃႈ လိူၼ်သီၶွင်ႇၼၼ်ႉၼႃႇၼႃႇ။ ၵူၺ်းၼႃႇ မၼ်းဢမ်ႇလႆႈမီးသီၶွင်ႇ ၸိူင်ႉၼင်ႇၸိုဝ်ႈမၼ်း ႁဵတ်းၸိူင်ႉၼႆၼႃႇ။ ၸိုဝ်ႈဢၼ်ၼႆႉၼႆႉ မၼ်းဢမ်ႇလႆႈမၢႆထိုင်သီၶွင်ႇ သီၶွင်ႇလုၵ်ႈလိူၼ်ၵမ်းသိုဝ်ႈၶႃႈ။ ၵူၺ်းၵႃႈဝႃႈ မၼ်းပဵၼ်ၼိုင်ႈၼႂ်း 12 ၸိုဝ်ႈၶွင်လုၵ်ႈလိူၼ် မိူဝ်ႈၽွင်းတီႈပေႃးပဵၼ်မႃး လိူၼ်မူၼ်း တီႈဢၼ်ပီႈၼွင်ႉၸၢဝ်းပိုၼ်ႉမိူင်းဢမေႇရိၵၢၼ်ႇၶဝ်ၼၼ်ႉ တၢင်ႇၸိုဝ်ႈပၼ်ၼႆၶႃႈၼေႃႈ ပိူဝ်ႈတႃႇပဵၼ်တူဝ်တႅၼ်းၶွင်ၶိင်ႇၶၢဝ်းယၢမ်း ၼႂ်းလိူၼ်လႂ်လိူၼ်ၼၼ်ႉ ႁဵတ်းၸိူင်ႉၼႆၶႃႈၼႃႇ။ Pink Moon ဢၼ်ဝႃႈၼႆႉသမ်ႉၼႆ မၼ်းပဵၼ်ပိူင်ၾၢင်ႁၢင်ႈၶွင်လိူၼ်ထူၼ်ႈ 4 ၶႃႈ။ ၶၢဝ်းၶိဝ်းၽွင်းယၢမ်းၼႆႉသမ်ႉၼႆ ပဵၼ်ၶၢဝ်းတီႈမွၵ်ႇ တၢင်းၾင်ႇဢမေႇရိၵႃႇၼိူဝ်ၼႆႉၶႃႈၼႃႇ မၼ်းၵီႈမၼ်းတဵမ်ၵႂႃႇသဵင်ႈမူတ်း သမ်ႉပေႃးၶွင်ႇလူင်ၵႂႃႇသဵင်ႈမူတ်းၼေႃႈ။ ၸိုဝ်ႈမၼ်းၼႆႉတႄႉၵေႃႈ ႁွင်ႉဝႃႈ မွၵ်ႇ ၾွၵ်ႉ ၼႆၶႃႈဝႃႈၼႃႇ။ မၼ်းတေပဵၼ်သီၶွင်ႇၶွင်ႇဢွၼ်ႇႁႂ်ႈၼႆၼႆႉ ၶႃႈတေၶႂ်ႈယွၼ်းၼႄပၼ်ပီႈၼွင်ႉၶႃႈဢိတ်းၼိုင်ႈ။ မိူဝ်ႈၵႆႈၼႆႉ ၶႃႈၵေႃႈၵႂႃႇႁႃတူၺ်းၶႃႈၼေႃႈဝႃႈ ဢေႈ မွၵ်ႇဢၼ်ၼႆႉ မၼ်းပဵၼ်ၸိူင်ႉႁိုဝ်ၽွင်ႈၼႆၼႃႇ။ ပွင်ႇဝႃႈၵေႃႈ မိူဝ်ႈလဵဝ်ၼႆႉ မၼ်းပဵၼ်ၶိင်ႇၶၢဝ်းယၢမ်းတီႈမွၵ်ႇဢၼ်ၼႆႉၵီႈၼႆသေလႄႈ ပိူၼ်ႈၵေႃႈႁွင်ႉၸွမ်းၸိုဝ်ႈမၼ်းႁေ ၵေႃႈႁွင်ႉဝႃႈ Pink Moon ၼႆၶႃႈၼေႃႈ ဢၼ်ဝႃႈလိူၼ်သီၶွင်ႇၼႆၼၼ်ႉၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၼႆၶႃႈၼေႃႈ ဢဝ်တၢင်းႁၢင်ႈလီသၽႃႇဝ မႃးၼႄပၼ်ပီႈၼွင်ႉႁဝ်းၼႆၼေႃႈ။ မၢင်ပွၵ်ႈမၢင်လႂ် ႁဝ်းၶႃႈႁဵတ်းၵၢၼ်ႁိူဝ်ႈႁိူဝ်ႈမွႆႈမွႆႈၶႃႈၼေႃႈ ႁၼ်လိူၼ်ႁၼ်လၢဝ် ႁၼ်သၽႃႇဝတၢင်းႁၢင်ႈလီလႄႈ ၸိူဝ်းၼႆႉၵေႃႈ ပဵၼ်လွင်ႈတၢင်းၵျေႃႇတၢင်းမူၼ်ႈတၢင်းသိူဝ်းယူႇဢၼ်ၼိုင်ႈၼေႃႈ။ ၵမ်းၼႆႉ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ လွင်ႈလီၼႆႉ ၽႂ်မေႃဢဝ်ၵေႃႈ မၼ်းတိုၼ်းလီယဝ်ႉၶႃႈၼႆၼေႃႈ။ မႅၼ်ႈယဝ်ႉၶႃႈ ၵူၼ်းႁဝ်းၶႃႈၼႆႉ ႁဵတ်းလီၵေႃႈလႆႈလီ ဢၼ်ဝႃႈၼၼ်ႉပဵၼ်တႄႉၶႃႈဢေႃႈ။ ပႄႉသမ်ႉဝႃႈ မၼ်းတေၸဵဝ်းလႆႈၼၢၼ်းၵႃႈၼၼ်ႉၵူၺ်းၼႆ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း ၵူၼ်းမၢင်ၸိူဝ်းၶႃႈၼေႃႈ တီႈၶဝ်ဢမ်ႇသိုဝ်ႈယူဝ်း ၶဝ်ပႅတ်ႉၵိၼ်လႅၼ်ၵိၼ်ပိူၼ်ႈၼႆၼေႃႈ ၶဝ်ၵေႃႈတေၵျေႃႇတေမူၼ်ႈၵမ်ႉၵူၺ်းၼႃႇ။ ၵမ်းလိုၼ်းမႃးၵေႃႈ ၶဝ်ၵေႃႈဢမ်ႇမီးတၢင်းသိူဝ်းၸိူင်ႉၼႆၼႃႇ။ မႃးထႅင်ႈ ၼွင်ႉၶမ်းသႃႇႁဝ်းၶႃႈ တိုၼ်ႇ 5 မူင်းၵူၼ်းၼႆၶႃႈ။ ဢူဝ်းႁူဝ်း ပဵၼ်ၵူၼ်းတိုၼ်ႇၸဝ်ႉမိူၼ်ၵၼ်ၶႃႈၼေႃႈၼႄႇ။ ယိၼ်းၸူမ်းတီႈလၢတ်ႈၼႄမႃးၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပမ်ႉဢွၼ်ႇမၼ်းပဵၼ်တီႈ 15,000 ယဝ်ႉၶႃႈ။ ဢူဝ်းႁူဝ်း ပွင်ႇဝႃႈပမ်ႉၼမ်ႉမၼ်းဢွၼ်ႇၶႃႈၼေႃႈ။ ၼၼ်ႉၼႃႇ ပေႃးဝႃႈႁဝ်းၶႃႈမႃးတူၺ်းမိူင်းႁဝ်းၼႆတႄႉ မိူဝ်ႈလႂ်ၵူၼ်းဝၢၼ်ႈၵူၼ်းမိူင်းတေလႆႈယူႇသႃႇၵတ်းယဵၼ်ၵေႃႈဢမ်ႇႁူႉၼေႃႈ။ မီးလွင်ႈၵပ်းၵိၼ်း ဢၼ်ပဵၼ်ၶၼ်ၼမ်ႉမၼ်းဝႃႈၼေႃႈ ၶၼ်ၵုၼ်ႇၵႃႉၼႆႉ မၼ်းၵႃႈၼေႃႈ ၵႃႈၵူၺ်းဢမ်ႇၵႃး ႁႃသိုဝ်ႉယၢပ်ႇထႅင်ႈၸိူင်ႉၼႆၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ဢၢႆမႆႈၼႆႉ ၶႃႈဝႃႈတႄႉ မႃးၸၢၵ်ႇဢႄးၵွၼ်းၶႃႈယဝ်ႉၼႆ။ ဢၢႆဢွၵ်ႇတၢင်းၼွၵ်ႈမၼ်းၼၼ်ႉ ပေႃးယူႇၸမ်ၼႆ မႆႈဝႃႈမႆႈၼႆ။ မႅၼ်ႈဢေႃႈ တီႈၼၼ်ႈၵေႃႈမႃးပႃးၶႃႈ။ မိူၼ်ၼင်ႇမိူဝ်ႈလဵဝ်ၼႆႉ မၼ်းၵေႃႈလုၵ်ႉမႃးလၢႆတီႈၶႃႈၼေႃႈ။ တီႈဢႄးၵွၼ်းဢၼ်ၼၼ်ႉၵေႃႈပႃး တီႈဢၢႆၵွင်ႉဢၢႆၵႂၢၼ်းလူတ်ႉၵႃးၵေႃႈပႃး တီႈႁူင်းၵၢၼ်ႁူင်းငၢၼ်းၵေႃႈပႃး တီႈဢၼ်ပိူၼ်ႈၽဝ်ပႃႇၽဝ်ထိူၼ်ႇၼႃႇ ၸိူင်ႉၼႆၵေႃႈပႃးၶႃႈ။ မၼ်းလေႃးလေႃးလႄးလႄးၵၼ် ၸိူင်ႉၼႆၼၼ်ႉၼႃႇၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ငိုၼ်းပွမ် ႁူၺ်ပွမ်ၼႆႉ မီးတီႈလူင်ပွင်ၸိုင်ႈ ၸဝ်ႈၼႃႈတီႈၶဝ် ၺွပ်းပၼ်တၢမ်ႇတၢင်းၽိတ်းယဝ်ႉၼႆၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၶဵင်ႈၶႅင်ထတ်းၶႃႈဢေႃႈၼေႃႈ။ ဢၼ်ပိူၼ်ႈပၵ်းတႃတူၺ်းယူႇၼႆႉ ပိူၼ်ႈဝႃႈၼႃႇ ဢမ်ႇၸႂ်ႈၶႃႈဝႃႈ ပိူၼ်ႈဝႃႈ ၵူၼ်းတီႈဢၼ်မႃးလွမ်ၶၢႆငိုၼ်းတူင်ႉငိုၼ်းပွမ်ၼႆႉ ပဵၼ်ၵူၼ်းၼွၵ်ႈမိူင်းဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းမိူင်းတႄႉ ပေႃးမီးႁၢင်ႈႁေႃၶမ်းထၢင်ႇပဵၼ်ငိုၼ်းတႄႉယဝ်ႉၼႆၼေႃႈ။ ဢေႃႈ ပေႃးဝႃႈမီးႁၢင်ႈႁေႃၶမ်းထၢင်ႇဝႃႈပဵၼ်ငိုၼ်းတႄႉယဝ်ႉ မႅၼ်ႈဢေႃႈ။ တႃႇႁဝ်းၶႃႈတေတူၺ်းလႆႈဝႃႈပဵၼ်ငိုၼ်းတႄႉႁႃႉ ငိုၼ်းတူႉၼႆ မၼ်းၵေႃႈယၢပ်ႇၶႃႈၼႃႇ။ ပေႃးဝႃႈဢမ်ႇၸႂ်ႈၵူၼ်းတီႈဢၼ်ပိူၼ်ႈမေႃတူၺ်းၶႃႈၼေႃႈ။ ၼႂ်းၼၼ်ႉပႃးၶႃႈမိူၼ်ၵၼ်ၶႃႈၼႃႇ။ ၶႃႈၵေႃႈဢမ်ႇမေႃတူၺ်းမိူၼ်ၵၼ်ၼႆၼႆႉၼေႃႈ။ ဢၼ်ၼႆႉၵေႃႈလီၾၢင်ႉတႄႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးၵူၼ်းဢွၼ်ၵၼ်ၶိုၼ်းၸႂ်ႉၵႂၢႆးႁဵတ်းၵၢၼ်တႄႉ ၵူၼ်းၵေႃႈတေမီးၸႂ်ႁၵ်ႉၵႂၢႆးသေ တေဢမ်ႇဢဝ်ၵႂၢႆးၵႂႃႇၶၢႆပၼ်ၵူၼ်းႁဵတ်းၼိူဝ်ႉ ၼမ်လၢႆၺႃးပိူၼ်ႈႁႅမ်ၼၼ်ႉယဝ်ႉၼႆၼေႃႈ။ ဢေႃႈ မႅၼ်ႈယဝ်ႉၶႃႈ။ ဢၼ်ၼႆႉၵေႃႈပဵၼ်လႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈၽူႈလႂ်ၽႂ်မီးဝႆႉဝူဝ်းၵႂၢႆးၼႆၵေႃႈ လုမ်းလႃးလီလီၶႃႈလႃႈၼႃႇ။ လေႃႉဝူဝ်းဢၼ်ဝႃႈၼႆႉ ဢမ်ႇဝႃႈလႆႈၼေႃႈ။ ၸၢင်ႈလႆႈၸႂ်ႉတိုဝ်းၵေႃႈပဵၼ်လႆႈၶႃႈ။ သၢႆငၢႆငဝ်းလၢႆး ပွတ်းဝၼ်းဢွၵ်ႇၵၢင်ၼႆႉ တေမႃးၸိူင်ႉႁိုဝ်ထႅင်ႈ ဢမ်ႇႁူႉၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ မႅၼ်ႈယဝ်ႉၶႃႈ ၵူၼ်းမီးပေႉၵိၼ်ၵူၼ်းၽၢၼ် ဢၼ်ဝႃႈၼၼ်ႉ မီးတႄႉဢေႃႈ။ ဢူဝ်း ဝႃႈၼၼ်ႁႃႉ လႆႈထွမ်ႇလႆႈငိၼ်း ပီႈၼွင်ႉႁဝ်းၶႃႈဝႃႈၸိူင်ႉၼႆယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ႁဵတ်းသင်လႄႈပဵၼ်ၸိူင်ႉၼႆၵေႃႈဢမ်ႇႁူႉၼေႃႈ ၼမ်ႉၸႂ်ၵူၼ်းႁဝ်းၶႃႈၼႆႉ တၢင်းႁၼ်ထိုင်သုၼ်ႇတူဝ်ၶႃႈၼေႃႈ ၶႃႈၶႂ်ႈယွၼ်းလၢတ်ႈဢိတ်း မိူဝ်ႈပွၵ်ႈၼိုင်ႈၼႃႇ ၶႃႈလႆႈႁၼ်မႅၼ်ႈၶႃႈၼႃႇ ပဵၼ်ၼၢင်းသထေးလူင်ဝႃႈ ပဵၼ်ၵူၼ်းမီးၼႃႇ ၵႂႃႇသိုဝ်ႉၽၵ်းၵၢတ်ႇၽၵ်းၵီႈ ၵႂႃႇသိုဝ်ႉၽၵ်းယိူဝ်ႈၼၢင်းၶဵဝ် တီႈၵူၼ်းဝၢၼ်ႈၼႃႇ သဵတ်ႈ သဵတ်ႈယဝ်ႉသဵတ်ႈထႅင်ႈ ပေႃးပိူၼ်ႈၶၢႆၽၵ်းၶဵဝ်ၼႆႉ ၼိုင်ႈမတ်ႉၼႆႉ 500 ၼႆ ၶဝ်ၵေႃႈတေသဵတ်ႈဝႃႈ သၢမ်မတ်ႉ 1000 ၸွင်ႇလႆႈ ႁဵတ်းၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်ႁႃႉ ၼႆၼႆႉ မၼ်းပိူင်ႈၵၼ်ၶႃႈၼႃႇ။ ပေႃးဝႃႈပဵၼ်တီႈၼွၵ်ႈမိူင်း မၢင်ၵေႃႉၼေႃႈ မၼ်းၵေႃႈဢမ်ႇၸႂ်ႈၵူႈၵေႃႉၵေႃႈ ပေႃးပိူၼ်ႈႁၼ်ၵူၼ်းတုၵ်ႉၵူၼ်းယၢၵ်ႈၼႆ ပေႃးဝႃႈပိူၼ်ႈၶၢႆ မိူၼ်ၸိူင်ႉဝႃႈ ၼိုင်ႈမတ်ႉလႂ် 600 ၼႆ ပိူၼ်ႈပၼ် 1000 ႁဵတ်းၼႆၵေႃႈမီးၼႆ မၼ်းၵေႃႈယူႇတီႈမၢင်ၵေႃႉၵေႃႈ ႁဵတ်းၵဝ်ႇၵႃႈၼႃႇ ႁဝ်းၵႆႉႁၼ်ၸိူင်ႉၼၼ်ႁဵတ်းၼႆၼေႃႈ။ ဢၼ်တီႈၶႂ်ႈလၢတ်ႈၼႆႉၶႃႈၼေႃႈ ၵူၼ်းတီႈဢၼ်ၵိူတ်ႇမႃးၸၢတ်ႈၼႆႉ ၵိူတ်ႇမႃးႁၢင်ႈလီႁၢင်ႈငၢမ်းႁႃႉ ၵိူတ်ႇမႃးမၢၵ်ႈမီးငိုၼ်းၶမ်းႁႃႉ ပဵၼ်ၵူၼ်းသထေးႁႃႉ လႆႈၽူဝ်မၢၵ်ႈၽူဝ်မီးႁႃႉ ၽူဝ်သထေး မီးၸၼ်ႉမီးထၢၼ်ႈႁႃႉၼႆ သူၸဝ်ႈပဵၼ်ၵူၼ်းၵၢမ်ႇလီၶႃႈၼႃႇ ၵၢမ်ႇလီတႄႉတႄႉဝႃႈ သေၵေႃႈ ၵၢၼ်တီႈမီးၼမ်ႉၸႂ်မႅတ်ႉတႃႇၵရုၼႃႇတေႃႇၵူၼ်းၽၢၼ်ၼေႃႈ ၵူၼ်းယၢၵ်ႈၵူၼ်းၽၢၼ် ၵူၼ်းတီႈဢၼ်ပိူၼ်ႈၵပ်ႉၵိၼ်းလိူဝ်သေႁဝ်းၼႆႉ မၼ်းပဵၼ်လွင်ႈႁဵတ်းတၢင်းသၢင်ႈထၢပ်ႈထႅမ်ပႃႇရမီႇတူဝ်ၸဝ်ႈၵဝ်ႇ မဵဝ်းၼိုင်ႈၶႃႈၼႃႇ။ ၶႃႈ ဢေႃႈ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈၵိူတ်ႇမႃးၸၢတ်ႈၼႆႉ လႆႈလီလႆႈပဵၼ် မီးၽဝၸၢတ်ႈပၢၼ်တီႈလီဢႃႈ ၸဝ်ႈၵဝ်ႇသမ်ႉၵႂႃႇၶီႈၼဵၵ်းတဵၵ်းတဵင် ပေႉၵိၼ်ပိူၼ်ႈပေႃးၼႆၸိုင် မၼ်းလႆႈဝူတ်ႈၶႃႈၼႃႇ ဝူတ်ႈၵၢမ်ႇဢႃႈ ဝူတ်ႈၵၢမ်ႇၼႆႉ ၵိုၵ်းတူဝ်ၵႂႃႇပႃးၸွမ်းဢႃႈ။ ဢၼ်ၼႆႉ ၶႂ်ႈပၼ်တၢင်းၶႆႈၸႂ်ၼေႃႈ။ ႁဵတ်းသင်လႄႈ ၵူၼ်းသထေးၶဝ် မၢင်ပွၵ်ႈမၢင်လႂ် ၶဝ်ၵေႃႈမီးငိုၼ်းယူႇယဝ်ႉဢႃႈၼေႃႈ။ ၵူၺ်းၼႃႇ ၶဝ်ၵေႃႈယင်းမီးၼမ်ႉၸႂ်တီႈဝႃႈ ၶႂ်ႈၵႂႃႇၶီႈၼဵၵ်းတဵၵ်းတဵင်ပိူၼ်ႈၼႆ တႃႇလႆႈၵိူတ်ႇမႃးပဵၼ်ၵူၼ်းၵၢမ်ႇလီၸၢတ်ႈၼႆႉၵေႃႈ ယွၼ်ႉၵွပ်ႈပိူဝ်ႈဝႃႈ မိူဝ်ႈၸၢတ်ႈၵွၼ်ႇၼၼ်ႉ လႆႈႁဵတ်းသၢင်ႈဝႆႉၼႃႇၼေႃႈ ၸွင်ႇမႅၼ်ႈၼႄႇ။ ၸၢတ်ႈၼႆႉၵၢမ်ႇလီယဝ်ႉ ပေႃးတၢင်းႁၼ်ထိုင်ၶႃႈဝႃႈတႄႉ ဢူဝ်ႈ ၶတ်းၸႂ်မီးၼမ်ႉၸႂ်ၼမ်ၼမ်ဢႃႈၼေႃႈ မီးမႅတ်ႉတႃႇၵရုၼႃႇၶႃႈ ယႃႇပေၵႂႃႇၶီႈၼဵၵ်းတဵၵ်းတဵင်ပိူၼ်ႈ ယႃႇပေၵႂႃႇပေႉၵိၼ်ပိူၼ်ႈ ယဝ်ႉၵေႃႈ ယႃႇပေၵႂႃႇသဵတ်ႈပိူၼ်ႈ။ ဢၼ်ၼႆႉတႄႉ ပဵၼ်တၢင်းႁၼ်ထိုင်သုၼ်ႇတူဝ်ၶႃႈၵူၺ်းၼႃႇ။ ဢဵတ်းလူပိူၼ်ႈ ပေႃႈထဝ်ႈမႄႈၵႄႇ မၢင်ၵေႃႉ ပိူၼ်ႈၵေႃႈယႃႇႁႃၼေႃႇ ႁႃၽၵ်းၵမ်ႇၸွၼ်းဝႃႈ ႁႃၽၵ်းၼႆ ဢူၺ်း တႃႇတေလႆႈၼိုင်ႈသႃႉၼိုင်ႈမတ်ႉၼႆႉ မၼ်းဢမ်ႇငၢႆႈငၢႆႈၼေႃႈ။ ပေႃးပိူၼ်ႈမႃးၶၢႆၵေႃႈ ယႃႇပေသဵတ်ႈလႃႈ ၶႃႈဝႃႈၼႆ။ ဢၼ်ၼႆႉပဵၼ်တၢင်းႁၼ်ထိုင်ၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇယူႇတီႈမိူင်းၵွၵ်ႇ ၵုင်းထဵပ်ႈၶႃႈ။ မႆႈၶႃႈဢေႃႈ ၵုင်းထဵပ်ႈၼႆႉ ပၢႆသလိူဝ်မႆႈ သမ်ႉလႆႈၶဵင်ႇတႃႉ ႁုင်ၶဝ်ႈၽၵ်းလဵင်ႉပိူၼ်ႈထႅင်ႈဢေႃႈ။ ပွင်ႇဝႃႈ ၽလိူဝ်မႆႈ သမ်ႉလႆႈႁဵတ်းၶဝ်ႈႁဵတ်းၽၵ်းထႅင်ႈၼႆၶႃႈၼေႃႈ။ တူဝ်မႆႈၵေႃႈ ၸႂ်ယႃႇမႆႈၶႃႈၼေႃႈ။ ၸႂ်ၼႆႉ လမ်ႇလွင်ႈၼႃႇၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ၵမ်းၼႆႉတႄႉ ၵူၼ်းတၢင်းၵႂၢႆး တေလႆႈႁဵတ်းမိတ်ႈသူၺ်ႇ ဢူၺ်းလီၵၼ်ထႅင်ႈၵမ်းၼိုင်ႈယဝ်ႉၼေႃႈဝႃႈ။ မႅၼ်ႈယဝ်ႉၶႃႈ ၽူႈလႂ်ၽႂ် မီးဝူဝ်းမီးၵႂၢႆးၵေႃႈ လုမ်းလႃးဝႆႉလီလီၶႃႈလႃႈၼႃႇ။ မၼ်းၵေႃႈလီၵျေႃႇယူႇၼင်ႇၵဝ်ႇၶႃႈၼႃႇ လဵင်ႉဝူဝ်းလဵင်ႉၵႂၢႆးၵေႃႈ ပီႈၼွင်ႉၶႃႈ ၸွင်ႇယၢမ်ႈလဵင်ႉဝူဝ်းလဵင်ႉၵႂၢႆးၶႃႈ မိူဝ်ႈၵေႃႈလဵၵ်ႉၸိူင်ႉၼႆၼႆႉၼေႃႈ။ ၶႃႈႁဝ်းသႂ်ႇႁူဝ်ႁွမ်ယၢမ်ႈလဵင်ႉၼႃႇ။ ပေႃးဝႃႈၸိူင်ႉၼႆၵေႃႈ ၶုၵ်းၸႂ်လႆႈ။ မိူဝ်ႈၽွင်းၼၼ်ႉၼႆႉ တိုၵ်ႉၵေႃႈလဵၵ်ႉၼႃႇ ဢႃႇယုလၢႆပီၶႃႈၼႆႉ ၵေႃႈလဵင်ႉၵႂၢႆးၽိူၵ်ႇဝႃႈ ယဝ်ႉၵေႃႈ ဢမ်ႇပေႃးမီးၼမ်ႉၵတ်ႉလဵင်ႉၵႃႈႁိုဝ်ၼႃႇ။ ပေႃးဝႃႈၵႂၢႆးလူင်းဢၢပ်ႇၼမ်ႉၵေႃႈ တေၼင်ႈႁေတူၺ်းၼႆႉ ယဝ်ႉၵေႃႈမႆႈၸႂ်ႁႅင်းၼႃႇ ဢႃႇလႃႇ ႁဵတ်းၼႆၼေႃႈ။ လဵင်ႉတူဝ်လဵဝ်ၵူၺ်းၶႃႈ သႂ်ႇႁူဝ်ႁွမ်ဢႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ဢေႃႈၶႃႈ ၽၵ်းၶဵဝ်တႄႉ ပေႃးဝႃႈၾူၼ်တူၵ်းမႃးၵေႃႈ လႆႈၵိၼ်ယဝ်ႉ။ ၽၵ်းပၵ်းၽၵ်းၼွႆႉတႄႉ ဝၢၼ်ၼႃႇၶႃႈ။ ၸႂ်ႈယဝ်ႉၼေႃႈ ဝၢၼ်ၼႃႇ ၽၵ်းယိူဝ်ႈၼၢင်းၶဵဝ်ၼႆႉၼႃႇ။ ဢူၺ်း ၶႃႈႁဝ်းသႂ်ႇႁူဝ်ႁွမ်မၵ်ႉၼႃႇၶႃႈ။ မၼ်းမီးၵႃႈမီးၶၼ်ၼႃႇၶႃႈ ၼၼ်ႉၼႃႇ ပီႈၼွင်ႉႁဝ်း ယႃႇ ဢမ်ႇဝႃႈတေပဵၼ်ၽၵ်းပၵ်း ၽၵ်းၼွႆႉ ယဝ်ႉၵေႃႈ ၽၵ်းၵၢတ်ႇ ၽၵ်းၵီႈ ၽၵ်းၵမ်ႇၸွၼ်း ၽၵ်းၵူတ်ႇ ၽၵ်းၵူတ်ႇၼႆႉ ၵႃႈၵႄႈၼႃႇ ၼႂ်းဝဵင်းၼႆႉႁၢင်ႈ ယဝ်ႉၵေႃႈ ႁႃယၢပ်ႇၼေႃႈ ၽၵ်းၵူတ်ႇၼႆႉၼႃႇ။ ယဝ်ႉၵေႃႈ ၽၵ်းၶူမ်ၶႅမ်ႉ ယဝ်ႉၵေႃႈ မီးၽၵ်းဢီႈသင်ထႅင်ႈၼႆႉ မႃးထႅင်ႈၶႃႈ။ ဢေႃႈၶႃႈ ၽၵ်းၶဵဝ်တႄႉ ပေႃးဝႃႈၾူၼ်တူၵ်း မႅၼ်ႈယဝ်ႉၶႃႈၼေႃႈ ဝၢၼ်ၼႃႇၶႃႈ ၽၵ်းယိူဝ်ႈၼၢင်းၶဵဝ်ၼႆႉ။ မႂ်ႇသုင်ၶႃႈ ယူႇတီႈမိူင်းတႆးသေ ထွမ်ႇယူႇၶႃႈ။ ဢေႃႈၶႃႈ လီတႄႉၶႃႈ ယိၼ်းၸူမ်းၼမ်ၼမ် တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ မၼ်းႁဵတ်းလႆႈဝႃႈၸိူင်ႉၼႆၼႆ ၵၢၼ်တီႈႁဝ်းၶႃႈႁပ်ႉထွမ်ႇၶၢဝ်ႇငၢဝ်း သဵင်လၢတ်ႈၵႂၢမ်းတႆးၼႆႉၶႃႈၼႃႇ လိူဝ်သေဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်းၵူၺ်းဢမ်ႇၵႃးၶႃႈၼေႃႈ မၼ်းပဵၼ်လွင်ႈၵမ်ႉထႅမ်ပၼ်ႁႅင်း ႁႂ်ႈလိၵ်ႈတႆး သဵင်တႆးႁဝ်း ႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇ မိူဝ်းၼႃႈၶၢဝ်းၵႆလူးၵွၼ်ႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈပၼ်ႁႅင်းၵၼ်ၼမ်ၼမ်ၶႃႈၼေႃႈ ၵူၼ်းတီႈဢၼ်ႁဵတ်းၵေႃႈ တေလႆႈမီးႁႅင်းၸႂ်ၸိူင်ႉၼႆၼေႃႈ ၵေႃႈလီတႄႉတႄႉၶႃႈ။ သုၼ်ႇတူဝ်ၶႃႈၼႆႉ ၶႃႈၵေႃႈပၼ်ႁႅင်းၶႃႈၼႃႇ။ မိူၼ်ၸိူင်ႉၼင်ႇ 1 ဝၼ်းၼႆႉ ၶႃႈသၢႆမွၵ်ႇႁွမ် တေႁဵတ်းၶၢဝ်ႇၽၵ်းၶႃႈၼေႃႈ ၵေႃႈတေမွၵ်ႈ 1 ၸူဝ်ႈမူင်းၼႆႉ မွၵ်ႈ 1 ၸူဝ်ႈမူင်းၼႆႉ ၶႃႈၵေႃႈတေထွမ်ႇၶၢဝ်ႇတႆးၶႃႈၼႃႇ။ ၶၢဝ်ႇတႆးသဵင်တႆးၼႆႉၵေႃႈ ထွမ်ႇပၼ်ႁႅင်းတႃႇသေႇၶႃႈ ပၼ်ႁႅင်းၵၼ်ၶႃႈၼေႃႈ။ ၶႃႈသၢႆမွၵ်ႇႁွမ်တႄႉ ၶူၺ်းသူၼ်းၶႃႈၼေႃႈ ပၼ်ႁႅင်းၵၼ်ၼေႃႈ ဢမ်ႇဝႃႈတေပဵၼ် ၶွင်ၵၢၼ်ၶၢဝ်ႇယႂ်ႇၵေႃႈလႄႈသင် ၶၢဝ်ႇသုၼ်ႇတူဝ်ၵေႃႈလႄႈသင်ၼႆႉ ပၼ်ႁႅင်းၵၼ်ၼေႃႈ ၼင်ႇႁိုဝ်သဵင်တႆးႁဝ်း တေလႆႈႁိူဝ်ႈႁိူင်းၶိုၼ်ႈယႂ်ႇယိုၼ်းယၢဝ်းၵႂႃႇ မိူဝ်းၼႃႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈတွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃးၶႃႈၼေႃႈ။ သင်ဝႃႈၶေႃႈၵႂၢမ်း ၶေႃႈလႂ်တွၼ်ႈလႂ် တီႈဝႃႈ မၼ်းတူၵ်းႁူင်ႈတူၵ်းႁၢႆ ၶႃႈႁဝ်းဢမ်ႇလႆႈဢၢၼ်ႇမႅၼ်ႈယႃႉၼႆၵေႃႈ ၶႂၢင်းပၼ်သေၵမ်းၶႃႈ။ မႂ်ႇသုင်ၶႃႈ။